မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸုမ်းသိုၵ်းၵူဝ်းၵၢင်ႉ MNDAA လူင်းပိုၼ်ႉတီႈၼႂ်းၸႄႈဝဵင်းမိူင်းယႆ ၵဵပ်းသဵၼ်ႈမၢႆၵူၼ်းမိူင်း တႃႇႁဵတ်းမၢႆၾၢင် သင်ဢမ်ႇၵႂႃႇပၼ်သဵၼ်ႈၸိုဝ်ႈၼႆၸိုင် တေၼပ်ႉသွၼ်ႇဝႃႈပဵၼ်ၶႄႇ။ ၶၢဝ်းဢွၵ်ႇဝႃႇသႃႇ ဢၼ်တေမႃးထိုင်ၼႆႉ ၸုမ်းသိုၵ်းမိူင်းလႃး NDAA တေၸတ်းပၢင်ယွင်ႈၵုင်ႇ မွပ်ႈဢၢပ်ႈၸုမ်ႈၶူး တၢၼ်းထိုင်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၵူၼ်းပၢႆႈၽေးသိုၵ်း ႁူဝ်ၵူၼ်းၸမ်မိုၼ်ႇ ဢွၼ်ထူပ်းတၢင်းယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ်။ ၼႂ်းၸႄႈဝဵင်းမိူင်းယႆၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA လူင်းပိုၼ်ႉတီႈၸွမ်းဝၢၼ်ႈယဝ်ႉ ၵဵပ်းသဵၼ်ႈသၢႆမၢႆၵူၼ်းမိူင်း တႃႇႁဵတ်းမၢႆၾၢင် သင်ဢမ်ႇၵႂႃႇပၼ်သဵၼ်ႈၸိုဝ်ႈၼႆၸိုင် တေၼပ်ႉသွၼ်ႇဝႃႈပဵၼ်ၶႄႇၼႆၶႃႈ။ ၼႂ်းၸႄႈဝဵင်းမိူင်းယႆၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ ၸွမ်းဢိူင်ႇႁူဝ်ယႃႉ ၵွင်းမွင်း လွႆငိုၼ်း လႄႈ ၼွင်မူဝ် ၸိူဝ်းၼႆႉ မီးဢမ်ႇယွမ်း 16 ဝၢၼ်ႈ။ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2025 ၼႆႉၵူၺ်း ၽူႈမီးပုၼ်ႈၽွၼ်းၼႂ်းၸုမ်းသိုၵ်းၵူဝ်းၵၢင်ႉ ႁွင်ႉပၢင်ၵုမ်ၵၢင်ႉၵႄႇၸွမ်းဝၢၼ်ႈ တႃႇႁဵတ်းမၢႆၾၢင်ၼႆၶႃႈ။ ဢမ်ႇတဵၵ်းတဵင်ၶဝ်ၶႃႈ ဢဝ်ၵၢင်ၸႂ်ဝႃႈၼႆၵူၺ်းၶဝ်ၶႃႈ ၶဝ်ဢမ်ႇဝႃႈႁဵတ်းဢမ်ႇလႆႈၼႆ ၶဝ်ဢမ်ႇဝႃႈၶဝ်ၶႃႈ။ ယူႇတီႈၵၢင်ၸႂ်ၶိုဝ်း ၵူၺ်းၵႃႈဝႃႈ ဢၼ်တေယၢပ်ႇတႄႉ ပေႃးဝႃႈဢမ်ႇႁဵတ်းဝႂ်မူႇၶဝ်ၶိုၼ်းၼႆ မၢႆၾၢင်ၵေႃႈတေဢမ်ႇႁဵတ်း ပေႃးႁဵတ်းလႅင်ႇသိၼ်ၵႃႉမႃးၵေႃႈ တေဢမ်ႇၸၢင်ႈႁဵတ်းၼႆ ၶဝ်ဝႃႈၼႆၶႃႈ။ ၼႆၵေႃႈ ပေႃးဝႃႈသူဢမ်ႇႁဵတ်းၼႆ ႁဝ်းတေၼပ်ႉပဵၼ် တေဝႆႉပဵၼ်ၶႄႇၶႃႈလႄႈ ၶဝ်ဝႃႈၼၼ်ၶႃႈ။ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ၵဵပ်းသဵၼ်ႈသၢႆမၢႆယဝ်ႉ ႁဵတ်းပၼ်ဝႂ်မုင်ႉႁေႃႁိူၼ်းပႃး တႃႇၶႅပ်းမၢႆၾၢင်ၸိူဝ်းၼႆႉတႄႉ ထႅင်ႈ 4 လိူၼ်ၸင်ႇတေယဝ်ႉတူဝ်ႈ။ တွၼ်ႈႁဝ်းလႆႈ ႁဝ်းပႆႇလႆႈၸႂ်ႉတူၺ်းၶႃႈၼႃႇ ပႆႇႁူႉဝႆႉ မၼ်းလႆႈပဵၼ်ႁၢင်ႈႁၢင်ႈ ဝၢင်းၸႄႈတူၺ်းၶႃႈ။ မၼ်းလႆႈဢဝ်မႃး ပွၵ်ႈၼႆႉ မၼ်းပႆႇမႃး တေမႃးပၼ်လင်ၼႆၶႃႈၼႃႇ။ မၼ်းလႆႈၵေႃႈမႃးဢဝ်ထႅင်ႈ တီႈဝႃႈပဵၼ်ၽႂ် တီႈဝႃႈႁိုဝ် ၵိူတ်ႇပီလႂ် ၼၼ်ႉ လဵၵ်ႉလၢႆတၢင်း လႄႈ မီးလုၵ်ႈယိင်းလၢႆၵေႃႉ လုၵ်ႈၸၢႆးလၢႆၵေႃႉၼႆၵေႃႈ ဢၼ်ၼၼ်ႉတႄႉၵေႃႈ ၵမ်းႁဝ်းၶႂ်ႈသႂ်ႇဝႆႉၼေႃႈ။ မၼ်းၼၼ်ႉပဵၼ်တႅမ်ႈဢဝ်ဝႆႉၶႃႈ မီးၶိူင်ႈၸၢၵ်ႈတူၺ်းၶႃႈ ယူႇသဵၼ်ႈမၢႆ ဢဝ်သဵၼ်ႈမၢႆထမ်ႇမတႃႇႁႂ်ႈမၼ်းလႆႈ။ ဢၼ်ၸုမ်းသိုၵ်းၵူဝ်းၵၢင်ႉ တေႁဵတ်းပၼ်မၢႆၾၢင်ၼႆႉ ၵူၼ်းမိူင်းၶဝ်တႄႉ တိုၵ်ႉလႆႈမႆႈၸႂ် ၵူဝ်ထူပ်းလွင်ႈယၢပ်ႇ ၽႃႇသႃႇၵႂၢမ်းလၢတ်ႈ ဢမ်ႇပွင်ႇၵၼ်ၵူၺ်းဢမ်ႇၵႃး ၵူဝ်လႆႈႁၢပ်ႇထၢမ်းၵၢၼ်သိုၵ်းၸိူဝ်းၼႆႉပႃး။ တေလႆႈဝႃႈ ပိူင်လူင်တီႈသုတ်းတႄႉ ဢၼ်ၵူဝ်တႄႉ ပိူၼ်ႈၶဝ်လႆႈသဵၼ်ႈမၢႆမုင်ႉႁေႃႁိူၼ်းၶဝ် ၵူဝ်ၶဝ်ၵဵပ်းသိုၵ်းၵၼ်ၶဝ်ၼေႃႈ ဢၼ်ၵူဝ်တႄႉ တေၵူဝ်ၼၼ်ႉတီႈၼိုင်ႈၶႃႈ။ ပိူၼ်ႈၶဝ်လႆႈသဵၼ်ႈမၢႆၵူၼ်းႁဝ်းယဝ်ႉ ၶဝ်တေၸၢင်ႈယွၼ်းသိုၵ်း။ တီႈသွင်တႄႉၵေႃႈ ႁဝ်းဢမ်ႇႁူႉဝႃႈ ၶဝ်တေႁဵတ်းတႄႉတႄႉလႄႈ တီႈၵေႃႈ ႁဝ်းဢမ်ႇပွင်ႇၵၼ် ၵေႃႈႁဝ်းဢမ်ႇပွင်ႇၵၼ်ၵေႃႈ ဢမ်ႇၶႂ်ႈႁဵတ်းၶႃႈၼႃႇ ႁဝ်းဝႃႈၼေႃႈ။ ၵမ်ႈၽွင်ႈၵေႃႈ တိုၵ်ႉပႆႇႁူႉတီႈပွင်ႇ ၵေႃႈတိုၵ်ႉပႆၸႂ်ငဝ်းလၢႆး သူၼ်ႇသၢမ်တေႃႇလႄႈၵၼ်ၼႃႇ မူတ်း ၵေႃႈတိုၵ်ႉပႆတူၺ်းၸိူင်ႉၵေႃႈမီးၶႃႈ ႁဝ်းဝႃႈ။ ၵမ်ႈၽွင်ႈတႄႉၵေႃႈ တိုၼ်းဝႃႈ ဢမ်ႇၶႂ်ႈႁဵတ်းၵေႃႈမီးယူႇၶႃႈ။ လိူဝ်ၼၼ်ႉ မၢႆၾၢင်ဢၼ်ၸုမ်းသိုၵ်းၵူဝ်းၵၢင်ႉ တေႁဵတ်းပၼ်ၼႆႉ ၸႂ်ႉတိုဝ်းၵႂႃႇမႃး ၼႂ်းမိူင်းတႆးမိူင်းမၢၼ်ႈ တၢင်ႇတီႈဢမ်ႇလႆႈ။ ယွၼ်ႉၼၼ် ၽွင်းဢွၵ်ႇတႃႈပႆတၢင်းၵေႃႈ ၵူၼ်းမိူင်းၶဝ်လႆႈမႆႈၸႂ် ၵူဝ်တၢင်ႇၸုမ်းၵူတ်ႇထတ်းၺႃးထႅင်ႈၼႆၶႃႈ။ ၸိူင်ႉၼၼ်ၼႆႉ တေလႆႈဝႃႈ လီမႆႈၸႂ်ယူႇၶႃႈႁႅင်းၼႆ ပေႃးၵႂႃႇတၢင်းၼႃႈတီႈတႃႇဢၼ်တႄႉ မၼ်းလူဝ်ႇပႃး မၼ်းလူဝ်ႇၾၢင်ႉႁင်းၽႂ်ႁင်းမၼ်းၼၼ်ႉၶႃႈၼေႃႈ။ ၽႂ်ၵေႃႈမႃးဢဝ်ပုၼ်ႈၽွၼ်း ၽႂ်လႆႈႁဝ်းလူဝ်ႇလႆႈၾၢင်ႉႁင်းႁဝ်း လူဝ်ႇလႆႈမီးသတိႁင်းႁဝ်း။ ႁဝ်းၵႂႃႇတၢင်းၼႃႈမိူင်းယႂ်ႇတႄႉၵေႃႈ ႁဝ်းဢမ်ႇတဵမ်လႆႈပႃးၵႂႃႇၼၼ်ႉၶႃႈၼေႃႈ။ ႁဝ်းၵႂႃႇၼႃႈတီႈတၢင်း ၼႃႈတီႈၸိူင်ႉႁဝ်းလူဝ်ႇၵႂႃႇတၢင်းလႃႈသဵဝ်ႈတႄႉၵေႃႈ ၵႃႈတေလႆႈပႃးႁႅင်းၼႆ ႁဝ်းတေလႆႈလတ်း ၼႂ်းၼႃႈတီႈၶဝ်ၸိူဝ်းၼႆႉ ၽွမ်ႉသင်ၼႂ်းဝဵင်းၶႃႈ မၼ်းတေလႆႈၶိုၼ်းၸႂ်ႉႁင်းမၢၼ်ႈၼႆ မၼ်းတေလႆႈၸႂ်ႉသွင်ဢၼ်ၼၼ်ႉၶႃႈၼႃႇ ႁဝ်းဝႃႈၼေႃႈ။ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA လူင်းၵဵပ်းသဵၼ်ႈသၢႆမၢႆမုင်ႉႁေႃႁိူၼ်း တႃႇႁဵတ်းမၢႆၾၢင်ၼႆႉ ပဵၼ်တီႈၼႂ်းဢိူင်ႇႁူဝ်ယႃႉ မီးၼိူဝ်သဵၼ်ႈတၢင်းလူင်ဝဵင်းလႃႈသဵဝ်ႈ ဝဵင်းမိူင်းယႆ တိတ်းၸပ်းတၢင်းၽႄဝဵင်းတၢင်ႉယၢၼ်းယဝ်ႉ ယၢၼ်ၵႆၵၼ်တင်းဝဵင်းမိူင်းယႆ မွၵ်ႈ 5 လၵ်း။ မိူဝ်ႈပီ 2024 ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်ၼၼ်ႉ ၸုမ်းသိုၵ်းတႆး SSPP/SSA ဢဝ်ႁႅင်းသိုၵ်းၼပ်ႉႁူဝ်ႁဵင်ၶဝ်ႈမႃးယဝ်ႉ ဢဝ်ဝႆႉတီႈယူႇၼႂ်းဝဵင်း။ ၵူၺ်းၵႃႈ ၾၢႆႇၵၢၼ်ၽွင်းငမ်းသမ်ႉ တိုၵ်ႉပဵၼ်သိုၵ်းမၢၼ်ႈဝႆႉမိူၼ်ၵဝ်ႇယူႇ။ ၸွမ်းၶႅပ်ႇၶၢင်ႈႁိမ်းႁွမ်းဝဵင်းၸိူဝ်းၼႆႉၵေႃႈ မီးၸုမ်းသိုၵ်းၵူဝ်းၵၢင်ႉ MNDAA တင်း ၸုမ်းသိုၵ်းဝႃႉ UWSA ၶဝ်တူင်ႉၼိုင်ၵႂႃႇမႃးဝႆႉၼႆၶႃႈ။ တီႈဝဵင်းသႅၼ်ဝီ ဢၼ်မီးၶၢဝ်ႇလိုဝ်းဝႃႈ သိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ပၼ်တူတ်ႈတၢမ်ႇၵူၼ်းၽိတ်းပၵ်းပိူင်မၢႆမီႈၸဵတ်းၵေႃႉ၊ ၼႂ်းၼၼ်ႉ ၵူၼ်းဢၼ်ၺႃးတူတ်ႈတၢမ်ႇတၢႆမီးသွင်ၵေႃႉၼႆၶႃႈ။ ၸုမ်းသိုၵ်းၵူဝ်းၵၢင်ႉ MNDAA ၸတ်းပၢင်ပၢၼ်တူတ်ႈတၢမ်ႇ တီႈႁိမ်းၵၢတ်ႇပၢင်လေႃႉ ဝဵင်းသႅၼ်ဝီယဝ်ႉ ဢဝ်ၵူၼ်းၽိတ်းပၵ်းပိူင်မၢႆမီႈ ၸဵတ်းၵေႃႉ မႃးပၼ်တူတ်ႈတၢမ်ႇ မိူဝ်ႈဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2025။ ၼႂ်းၼၼ်ႉ ၵူၼ်းၸၢႆးသွင်ၵေႃႉ ဢၼ်ၵၢၼ်ႉၸၢၼ်လူလၢႆၶႃႈတၢႆ မေႃသွၼ်လိၵ်ႈၶႄႇတႄႉ ထုၵ်ႇၺႃးပၼ်တူတ်ႈတၢမ်ႇတၢႆၵမ်းသိုဝ်ႈ။ ၵူၼ်းၽိတ်းပၵ်းပိူင်မၢႆမီႈၵမ်ႈၽွင်ႈတႄႉ ဢိင်ၼိူဝ်တၢင်းၽိတ်းဢၼ်ႁဵတ်းသၢင်ႈဝႆႉၼၼ်ႉသေ ၺႃးတမ်ႇၶွၵ်ႈ 12 ထိုင် 15 ပီၵူၺ်းဢမ်ႇၵႃး တေလႆႈပၼ်ငိုၼ်းၶႄႇ 6,000 ထိုင် 10,000 ယွၼ်ႇ။ ၵူၼ်းၸၢႆးသွင်ၵေႃႉ ဢၼ်ၽိတ်းပၵ်းပိူင် ၵၢၼ်ႉၸၢၼ်လူလၢႆၶႃႈတၢႆ မေႃသွၼ်လိၵ်ႈၶႄႇၼၼ်ႉ ပဵၼ်ၵူၼ်းသိုၵ်းၼႂ်းၸုမ်းသိုၵ်းၵူဝ်းၵၢင်ႉ MNDAA လူးၵွၼ်ႇ။ တီႈၼႂ်းပၢင်ပၢၼ်တူတ်ႈတၢမ်ႇၼႆႉ မီးၵူၼ်းမိူင်းမႃးၶဝ်ႈႁူမ်ႈတင်းၼမ်ၵူၺ်းဢမ်ႇၵႃး ၽူႈမီးပုၼ်ႈၽွၼ်းၶဝ် သေႃႇပဝ်ႇပႃးဝႃႈ သင်ၽႂ်ႁဵတ်းၽိတ်းပၵ်းပိူင်မၢႆမီႈ တေလႆႈၺႃးတမ်ႇၼၵ်းၼၵ်းၼႃၼႃၼႆသေ ၵူၼ်းဢၼ်ၺႃးပၼ်တမ်ႇတၢႆၸိူဝ်းၼၼ်ႉတႄႉ ႁွင်ႉၵႂႃႇတီႈပႃႇႁဵဝ်ႈဢၼ်မီးႁိမ်းၸမ်ယဝ်ႉ ယိုဝ်းတၢႆပႅတ်ႈၵမ်းသိုဝ်ႈၼႆ ၵူၼ်းမိူင်းၸိူဝ်းၵႂႃႇၶဝ်ႈႁူမ်ႈလၢတ်ႈၼႄဝႆႉၶႃႈဢေႃႈ။ ဝဵင်းသႅၼ်ဝီၼႆႉ ၸုမ်းသိုၵ်းၵူဝ်းၵၢင်ႉၵုမ်းၵမ်ဝႆႉသေတႃႉ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉ မီးၶၢဝ်ႇဢွၵ်ႇမႃးဝႃႈ တေလႆႈယုၵ်ႉပၼ်ၶိုၼ်းသိုၵ်းမၢၼ်ႈၼႆလႄႈ ၸင်ႇမီးပၢင်ပၢၼ်တမ်ႇ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 10 လိူၼ်ဢေႇပရႄႇ ပီ 2025 ၼႆႉၵေႃႈ ၸုမ်းသိုၵ်းၵူဝ်းၵၢင်ႉ ၸတ်းပၢင်ပၢၼ်တမ်ႇ တီႈဝဵင်းလႃႈသဵဝ်ႈယဝ်ႉပွၵ်ႈၼိုင်ႈ။ ၽွင်းၼၼ်ႉၵေႃႈ ၵူၼ်းမိူင်းၵေႃႉၼိုင်ႈ ၺႃးတမ်ႇၶွၵ်ႈတေႃႇၸူဝ်ႈၵူၺ်းဢမ်ႇၵႃး ၵူၼ်းဢၼ်ၺႃးတမ်ႇတၢႆၸိူဝ်းၼႆႉၵေႃႈ မီးယူႇၸဵတ်းၵေႃႉမိူၼ်ၵၼ်။ ၵဵဝ်ႇလူၺ်ႈလွင်ႈပၼ်တမ်ႇတၢႆၸိူဝ်းၼႆႉ ၸွမ်ၸိုင်ႈမိူင်းယူးရူပ်ႉ ဢမ်ႇႁၼ်လီၸွမ်းလွင်ႈၸိူဝ်းၼႆႉၵူၺ်းဢမ်ႇၵႃး ယင်းသၢၼ်ၶတ်းတႄႉတႄႉဝႃႈဝႃႈလူးၵွၼ်ႇၼႆ လုမ်းၽွမ်ႉႁူမ်ႈမိူင်းယူးရူပ်ႉ ဢၼ်ၵဵဝ်ႇလူၺ်ႈမိူင်းမၢၼ်ႈ ယၢမ်ႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉယဝ်ႉပွၵ်ႈၼိုင်ႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ တႅမ်ႈဝႆႉပႃးဝႃႈ ၵၢၼ်ပၼ်တမ်ႇတၢႆၼႆႉ ပဵၼ်ၵၢၼ်ႁၢႆႉၸႃႉလူလၢႆထၢၼ်ႈၵူၼ်းမဵဝ်းၼိုင်ႈယဝ်ႉ ယင်းပဵၼ်ၽၢင်ႁၢင်ႈ ဢၼ်တႅပ်းပႅတ်ႈၵုင်ႇသၢင်ႈသဝ်းၶိူဝ်းၵူၼ်းဝႆႉလႄႈ ၼင်ႇႁိုဝ်ပေႃးတေမီးလွင်ႈၾႅတ်ႇတရႄႇတီႇမူဝ်ႇၶရေႇသီႇ ၵူႈၸိုင်ႈမိူင်းၼၼ်ႉ ၵိုင်ႇလီဝႆႉၼၵ်းလွင်ႈပၵ်းပိူင်ၵၢၼ်ၽွင်းငမ်းၸိူဝ်းၼႆႉပႃးၼႆ ယင်းတိုၵ်းသူၼ်းထိုင်ၸုမ်းသိုၵ်းၵူဝ်းၵၢင်ႉဝႆႉပႃးထႅင်ႈလူးၵွၼ်ႇၼႆၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းလႃႈသဵဝ်ႈၼႆႉ ႁွင်ႈၵၢၼ်ၾၢႆႇလိူမ်ႈလႆႈ ဢၼ်ယူႇတႂ်ႈသိုၵ်းမၢၼ်ႈ ၸႂ်ႉႁူဝ်ၶေႃႈလၢႆဢၼ်လၢႆလွင်ႈသေ ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းႁၢဝ်ႈႁႅင်းမႃးၼႆၶႃႈ။ ဢမ်ႇႁႂ်ႈၶုၼ်ႇၵေႃႈ မုၼ်ၶႃႈၼႃႇၼွင်ႉၼေႃႈ။ လူင်ၶွင်ယေးၼိုင်ႈမုၼ် ဢၼ်ၼၼ်ႉႁၼ်ၸိူဝ်းထိုင် ဢၼ်ပႆႇႁူႉၼႆႉ ပဵၼ်ဢၼ်ၼႆႉၶုၼ်ဢၼ်ဝႃႈ ၸႄႈၵၢင်ယုင်ႈၶွင်ဢေႃႈ မၢႆၵဵပ်းတင်းမူတ်းၼႆႉ တီႈတိၼ်ယဝ်ႉၼႃႇ ထႅင်ႈမဵဝ်းယဝ်ႉမဵဝ်းၼႆႉ ၶဝ်ၵေႃႈဢွၼ်ၵၼ်ပွင်ၼၼ်ႉၼႃႇ ၼိုင်ႈလိူၼ် ပေႃးတင်းၵိၼ်မဵဝ်းၼႆႉ တေမႅၼ်ႈသီႇႁႃႈမုၼ်ၼေႃႈ ၼၼ်ႉၼေႃႈ ပေႃးဢမ်ႇပၼ်ၼႆ ယုင်ႈမႃးလၢႆသဵၼ်ႈသင်ၸိူင်ႉၼႆ ၶဝ်ဢွၼ်ၵၼ်ပွင်။ ဝဵင်းလႃႈသဵဝ်ႈ ဢၼ်သိုၵ်းမၢၼ်ႈၽွင်းငမ်းဝႆႉၼႆႉ ဢမ်ႇမီးလွင်ႈပၢင်တိုၵ်းသိုၵ်းသိူဝ်ယဝ်ႉသေတႃႉ တေႃႇထိုင်ယၢမ်းလဵဝ် ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ဢမ်ႇပဵၼ်ၵၢၼ်လႄႈ ဢွၼ်ထူပ်းတၢင်းယၢပ်ႇၽိုတ်ႇဝႆႉယူႇၼႆၶႃႈ။ လႆႈပၼ် ဢီႈတီႈၵေႃႈ ၶဝ်တေဢမ်ႇၶႂ်ႈၶၢမ်ႇဢဝ် ၼၼ်ႉဝႃႈၸိူင်ႉၼႆ မၼ်းယၢပ်ႇၸႂ်ၼႆႉ မၼ်းပေႃးၶၢႆလီလႄႈ ပေႃးဝႃႈၵၢၼ်ၵႃႉၶၢႆလီတႄႉၵေႃႈ ၶၼ်ၼၼ်ႉတႄႉၵေႃႈ ၽၼ်းတူၺ်းႁႃၼႃႇၼေႃႈ။ ပေႃးဝႃႈသင်ဝႃႈၼႆၵေႃႈ ပေႃးဝႃႈပိူၼ်ႈလူႁႅင်း ပိူၼ်ႈသိူဝ်းၼႃႇၵၢပ်ႈတေႃႈလဵဝ်ၼေႃႈ။ ၵွပ်ႈပိူဝ်ႈၼၼ်လႄႈၵေႃႈ ႁဝ်းဝႃႈ ၶၼ်ၸႂ်ၼေႃႈ ႁဝ်းဝႃႈ မုၼ်ၵေႃႈတူၺ်းႁႃၼေႃႈ ၶႂ်ႈဝႃႈၼႆ ပေႃးၼၼ်ႉၼႃႇ ၶႂ်ႈဝူၼ်ႉယၢပ်ႇဝႆႉၼေႃႈ။ ယွၼ်ႉမိူင်းၶႄႇမိပ်ႇဢီးၶဝ်ႈၵႄႈၵၢင်လႄႈ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇ ပီ 2025 ၼႆႉ သိုၵ်းမၢၼ်ႈၸင်ႇလႆႈမႃးၵုမ်းၵမ်ၶိုၼ်းဝဵင်းလႃႈသဵဝ်ႈ။ တေႃႇထိုင်ယၢမ်းလဵဝ် လွင်ႈပၢင်တိုၵ်းသိုၵ်းသိူဝ် ဢမ်ႇသုၵ်ႉယုင်ႈသေတႃႉ ၵၢၼ်ပၢႆးမၢၵ်ႈမီးၵူၼ်းမိူင်းတႄႉ ယင်းပႆႇပဵၼ်ၵၢၼ်ၶိုၼ်း။ ယွၼ်ႉၼၼ်လႄႈ မိူဝ်ႈဝၼ်းထီႉ 10 လိူၼ်ဢေႃးၵၢတ်ႉ ပီ 2025 ၼႆႉၵေႃႈ ၵူၼ်းၸၢႆးၵေႃႉၼိုင်ႈ ဢဝ်ယႃႈၶႃႈၼူ လဵင်ႉလုၵ်ႈလၢင်းၸဝ်ႈၵဝ်ႇသၢမ်ၵေႃႉသေ ၸဝ်ႈၵဝ်ႇၵေႃႈၵိၼ်ၶိုၼ်းလႄႈ လူႉတၢႆတင်းသီႇၵေႃႉယဝ်ႉပွၵ်ႈၼိုင်ႈၼႆ ၵူၼ်းမိူင်းဝဵင်းလႃႈသဵဝ်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၶၢဝ်းဢွၵ်ႇဝႃႇသႃ ဢၼ်တေမႃးထိုင်ၼႆႉ ၸုမ်းသိုၵ်းမိူင်းလႃး NDAA တေၸတ်းပၢင်ယွင်ႈၵုင်ႇ မွပ်ႈဢၢပ်ႈၸုမ်ႈၶူး လူႇတၢၼ်းထိုင် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႆၶႃႈ။ မိူဝ်ႈမၼ်းၸဝ်ႈၼႆႉၵေႃႈ ၶဝ်ဝႃႈတေၶႂ်ႈႁဵတ်းပွႆးမၼ်းၸဝ်ႈယွင်ႈၵုင်ႇ မၼ်းၼွင်ႉ ပၼ်ပွႆးၵေႃႈ မၼ်းၸဝ်ႈၵေႃႈႁပ်ႉၼၼ်ႉၼႃႇ ႁပ်ႉဝႃႈသမ်ႉပိူဝ်ႈ မၼ်းၸဝ်ႈဢွၵ်ႇထၢမ်မႃးၵေႃႈ တေႁဵတ်းပွႆးယႂ်ႇပွႆးလူင် တီႈမိူင်းလႃး မၼ်းၸဝ်ႈ ဢထိထၢၼ်ႇဢွၵ်ႇမႃးလႄႈ တေယွင်ႈၵုင်ႇလႄႈ ပၼ်ပွႆးမၼ်းၸဝ်ႈထႅင်ႈပွႆး မိူၼ်ၼင်ႇ ပႆမိူင်းဢၼ် ပႆၶိုၼ်ႈၼၼ်ႉၼႃႇ တေပၼ်ပွႆးဢၼ် သူမ်လဵတ်ႈပႃႇၼၼ်ႉ ပီႈၼွင်ႉတင်းၶိုၼ်ႈႁဝ်း တင်းသႃႇသၼႃႇ တင်းပေႃးတွၵ်ႇၶူၼ်းၼၼ်ႉ တေသုင်လိူဝ်ပိူၼ်ႈၼႃႇ သင်ၼႆ ဝႃႈမိူၼ်ၼင်ႇဝႃႈ မိူၼ်ၸၢင်ႈၵမ်ၼႂ်းပႃႇၼႂ်းထိူၼ်ႇၼႆႉ မၼ်းမီးလူးၼေႃႈ။ ၸုမ်းဢၼ်ၼႆႉ မၼ်းပဵၼ်ၸုမ်းဢၢတ်ႇၶျႃႇထမ်းၼႆၼႃႇ ပေႃးသင်ႇၶၽၢႆႇမိူင်းၼႆႉ လႆႈဝႃႈပဵၼ်ၸုမ်းဢၼ်ယႂ်ႇတီႈသုတ်းၼေႃႈ သုင်တီႈသုတ်းၼၼ်ႉၼႃႇ။ ၵူၺ်းတေဝႃႈ ဢၼ်ၼႆႉ ၵူၺ်းပေႃးသိၼ်ထမ်းမုၼ်ၸုမ်ႉတႄႉ ဢီႈလႄႈ ၶဝ်ၶႂ်ႈလူႇၵၢပ်ႈလႃႇ ပေႃးၼႆ ၵွပ်ႈပေႃးႁဝ်းပဵၼ်ၸဝ်ႈဢၼ်ယူႇၼႂ်းထိူၼ်ႇ ၵျၢင်ႉၵမ်တြႃးၼႂ်းထိူၼ်ႇ ပီယၢဝ်းၶၢဝ်းႁိုင်ၼႆလႄႈ ပေႃးၼႆ ပဵၼ်ၸဝ်ႈပႃးဢၼ် ပႃးၽိသဵတ်ႇယႂ်ႇလိူဝ်ပိူၼ်ႈၼႆ ၶဝ်ၶႂ်ႈယိူင်းၸူးဢၼ်ၼၼ်ႉၼႆလႄႈ ၶႂ်ႈၵၢပ်ႈလူႇတၢၼ်းၸုမ်းၵုၼ်းလူင်ဢၼ်ၼႆႉၼႆ ႁဵတ်းၼႆၼႆႉ။ လွင်ႈလူႇတၢၼ်းၸုမ်ႈၶူးၼႆႉ မီးမႃးၸဵမ်မိူဝ်ႈပၢၼ်ၸဝ်ႈၾႃႉဢုပ်ႉပိူင်ႇၽွင်းငမ်းမိူင်းၵဵင်းတုင်။ ၽူႈဢၼ်ၵိုင်ႇထုၵ်ႇတေလႆႈလူႇတၢၼ်းၼၼ်ႉၵေႃႈ တေလႆႈပဵၼ်ၵူၼ်းဢၼ်မီးၸၼ်ႉထၢၼ်ႈၸင်ႇတေလူႇတၢၼ်းလႆႈၼႆၶႃႈ။ ၵၢပ်ႈလူႇလႆႈပွႆႉၼႆႉၼႆႉ ပေႃးၼႆ မၼ်းမီးမႃးတႄႇမိူဝ်ႈပၢၼ်ၸဝ်ႈၾႃႉၵဵင်းတုင်ၶဝ် ဢုပ်ႉဝၢၼ်ႈဢုပ်ႉမိူင်းမႃးၼၼ်ႉၼႆႉ။ တႃႇတေၵၢပ်ႈပွႆႉၼႆႉ ပေႃးၼႆ ပေႃးဢမ်ႇၸႂ်ႈၸဝ်ႈၾႃႉဢုပ်ႉမိူင်းၶဝ် ပေႃးၼႆ ပိူၼ်ႈဢမ်ႇၸၢင်ႈယွင်ႈယေႃးပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးၼႆ ပေႃႈၸဝ်ႈထိင်ႇလိၼ်းၶဝ်ၼႆႉ ၶဝ်ၵေႃႈမီးတိုဝ်ႉတၢင်းလီ ယွင်ႈယေႃးလႆႈ ပွင်ႇဝႃႈ လူႇတၢၼ်းလႆႈၸုမ်ႈၶူးၼၼ်ႉၼႆလႄႈ ပေႃးၼႆ ၶဝ်ၵေႃႈဝႃႈ တိုဝ်ႉတၢင်းလီယဝ်ႉ ပေႃးၵေႃႈမႃး ၶဝ်ဝႃႈ ၶဝ်ၵမ်ႇလီႁဝ်းၼႆ ဝၢႆးဢွၵ်ႇဝႃႈၼႆ တီႈသတ်းတီႈမိူင်းလႃး တီႈထၢတ်ႈတူၺ်းၼႃႇၵရႃႉၼႆ မိူဝ်ႈလဵဝ်ၶဝ်ၵေႃႈၸတ်းဝႆႉယူႇ။ ၸဝ်ႈၶူးၵေႃႈ ၵႆႉၵႆႉၵေႃႈတူၺ်း ၵႂႃႇၸွႆႈတူၺ်းၶဝ်တီႈၼၼ်ႈၵေႃႈ။ ၸုမ်ႈၶူးၽြႃးသူမ်လဵတ်ႉ ၵုၼဝိထ ဢႅၵ်ႉၵထႃႇၼၼ်ႇတရႃႉ ဢၼ်တေတၢၼ်းထိုင်ၸဝ်ႈၶူးဝႃးဝုၼ်းၸုမ်ႉၼႆႉ ၾၢႆႇၸတ်းၵၢၼ်ပၢင်ပွႆးပိုၼ်ၽၢဝ်ႇဝႆႉဝႃႈ တေၸတ်းႁဵတ်းၼႂ်းဝၼ်းထီႉ 8 တေႃႇထိုင်ဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ၸူႇလၢႆႇ ပီ 2022 ၼႆႉ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ဢွၵ်ႇထၢမ်လွင်ႈၵႅင်ႉၵမ်တြႃး 3 ပီ 3 လိူၼ် 3 ဝၼ်း ယဝ်ႉတူဝ်ႈလီငၢမ်းသေ ဢွၵ်ႇၶၢဝ်းတၢင်းၼႂ်းမိူင်းတႆး မိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းသိင်ႇၵပူဝ်ႇ မိူင်းပူႇတၢၼ်ႇ ပိုၼ်ၽႄႈမႅတ်ႉတႃႇထမ်းတြႃးၸိူဝ်းၼႆႉလၢႆတီႈၼႆၶႃႈ။ ၼႂ်းဢိူင်ႇၼွင်ပိင်ႇ ၸႄႈဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်မႃး မီးၶၢဝ်းတၢင်းလိူၼ်ပၢႆယဝ်ႉလႄႈ ၵူၼ်းပၢႆႈၽေးသိုၵ်း ႁူဝ်ၵူၼ်းၸမ်မိုၼ်ႇ ဢွၼ်ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ႁဝ်းၶႃႈလႆႈသဵၼ်ႈမၢႆမၼ်းဝႆႉ ႁူဝ်ႁိူၼ်းမၼ်းၼႆႉ မီးၵႂႃႇ 3093 ဢေႃႈၶႃႈ။ ႁူဝ်ၵူၼ်းၼႆႉ တင်းသဵင်ႈတင်းမူတ်းၼႆႉ တေမီးၵႂႃႇ 9897 ၵေႃႉယဝ်ႉၶႃႈ။ လွင်ႈယၢပ်ႇၽိုတ်ႇမၼ်းၼႆႉ မၼ်းၸင်ႇမၼ်းလူၺ်ႈတေပဵၼ် ၶဝ်ႈၼမ်ႉတၢင်းၵိၼ်ၶႃႈၼေႃႈ ထီႉၼိုင်ႈလႄႈ ယူႇတီႈၸုမ်းႁဝ်းၶႃႈ ၸုမ်းသင်ႇၶႃႇထုင်ႉၵေႃႈ ဢၼ်လူင်းၸွႆႈထႅမ် ၵူႈပွၵ်ႈပွၵ်ႈၼႆႉၵေႃႈ ႁဝ်းၶႃႈလူင်းၸွႆႈထႅမ် တႃႇသွင်ပၢတ်ႈယဝ်ႉၶႃႈ။ ၵေႃႈၵမ်းသၢမ်ၼႆႉၵေႃႈ တိုၵ်ႉႁႃသရၼမၼ်းဢေႃႈၶႃႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ မီးဢွင်ႈတီႈၵူၼ်းပၢႆႈၽေး 40 ပၢႆ။ တႃႇတေပွၵ်ႈဢဝ်ၶိုၼ်းၶဝ်ႈၼမ်ႉတၢင်းၵိၼ်ၼၼ်ႉ ၼႂ်းဝၢၼ်ႈမၢင်တီႈ မီးၸုမ်းယိပ်းၵွင်ႈၵၢင်ႇၶဝ်ယူႇသဝ်းဝႆႉလႄႈ ၵူၼ်းဝၢၼ်ႈဢမ်ႇႁတ်းပွၵ်ႈၶိုၼ်းႁိူၼ်းယေး။ ဢေႃႈ လႆႈမႆႈၸႂ်ၶဝ်ႈၼမ်ႉတၢင်းၵိၼ်ၶဝ် ဢၼ်ပႃးမႃးၵေႃႈ ဢမ်ႇၼမ်ႁဵတ်းၼၼ်ၼႆ တေမူတ်းယဝ်ႉၼႆၶႃႈ။ တၢင်းၼႃႈတႄႉ မႆႈၸႂ်လွင်ႈၵိၼ်လွင်ႈယမ်ႉၸိူဝ်းၼၼ်ႉၶႃႈ။ မႆႈၸႂ်ၶဝ် ပႆႇလႆႈဢဝ်ႁၢင်ႈၶႃႈ။ ဢေႃႈ ၶဝ်ၵေႃႈပႆႇတၢင်ႇမိူဝ်းဢဝ်ႁဵတ်းၼၼ်ၶႃႈ။ ၶဝ်ၵၢပ်ႈ မၢင်ၵေႃႉထုၵ်ႇလီႁမ်ႉပႆႇလႆႈၽၵ်းၵွၼ်ႇၶႃႈ။ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၵူၺ်းၼင်ႇၵဝ်ႇ ၵူၼ်းပၢႆႈၽေးသိုၵ်းသွင်ၵေႃႉ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်ဝႆႉလႄႈ ဢၼ်ၸိုၼ်ႈတူဝ်ပွၵ်ႈမိူဝ်းဢဝ်ၶူဝ်းၶွင်တီႈႁိူၼ်းယေး ၽွင်းထိုင်ပွတ်းတၢင်းၼၼ်ႉ ယဵပ်ႇၺႃးမၢၵ်ႇမႅင်းယဝ်ႉ လူႉတၢႆထၢင်တီႈလႄႈ ၾၢႆႇၸွႆႈထႅမ်ၶဝ်လၢတ်ႈဝႃႈ ၵူၼ်းပၢႆႈၽေးၶဝ် ပႆႇၵိုင်ႇလီပွၵ်ႈၶိုၼ်းႁိူၼ်းၼႆၶႃႈ။ မိူဝ်ႈပူၼ်ႉမႃးလၢႆလၢႆဝၼ်းၼၼ်ႉဢေႃႈ ဢၼ်ဝႃႈမိူဝ်းဝၢၼ်ႈႁေ ဝႃႈမိူဝ်းၺႃးမၢၵ်ႇ မိူဝ်းၺႃးသင် ၸႂ်ႈဝႃႈၸိူင်ႉၼႆၵေႃႈ ပဵၼ်လီမွင်ၸႂ်ၶႃႈၼေႃႈ။ ဢၼ်မၼ်းတေပဵၼ်မႃးထႅင်ႈၼၼ်ႉၼႆႉ လီလႆႈၾၢင်ႉတႄႉတႄႉၼႃႇၶႃႈၼေႃႈ။ ပဵၼ်ၵူၼ်းပၢႆႈၽေးၶဝ်ၵေႃႈ ပေႃးဝႃႈမၼ်းယႃႇလွတ်ႈလႆႈ လွင်ႈယႂ်ႇတႄႉတႄႉဝႃႈဝႃႈၼႆၼႆႉ မိူဝ်ႈၼႆႉလီၶႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးၼႂ်းပိုၼ်ႉတီႈၼႆႉ မၼ်းပႆႇၼိမ်ပႆႇယဵၼ်ၼၼ်ႉၶႃႈၼေႃႈ။ လွင်ႈၶဝ်ဝၢင်းမၢၵ်ႇဝႆႉ မၢၵ်ႇၽင်မၢၵ်ႇၸိူင်ႉႁဝ်းၶႃႈၵေႃႈ ဢမ်ႇႁူႉၸွမ်းၼၼ်ႉၶႃႈၼေႃႈ။ ၼႆႉသင်ၸိူဝ်ႉဝႃႈပဵၼ်လႆႈတႄႉၵေႃႈ မိူဝ်ႈၼႆႉတေလီၶႃႈၼေႃႈ။ ပေႃးဝႃႈမၼ်းပဵၼ်မႃးၼႆ ႁဝ်းၶႃႈဢဝ်ၵၼ်လႆႈၼၼ်ႉၶႃႈၼေႃႈ။ မိူၼ်ၼၼ်ၼင်ႇၵဝ်ႇ ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈမႃးတီႉထဵင်ၵူၼ်းပၢႆႈၽေး ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ၸႄႈဝဵင်းၵျွၵ်ႉမႄးယဝ်ႉ ယိုဝ်းတၢႆသင်ႇၶႃႇၸဝ်ႈၼိုင်ႈပႃး ၵူၼ်းႁိူၼ်းသၢမ်ၵေႃႉ။ ၼႂ်းၼၼ်ႉ ဢွၼ်ႇယိင်းဢႃႇယု 16 ဢၼ်ၺႃးၶႃႈတၢႆၼႆႉ ယင်းၺႃးၵၼ်ႉၸၼ်လူလၢႆပႃးထႅင်ႈလူးၵွၼ်ႇ။ ၼႂ်းဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇၼႆႉၵေႃႈ သိုၵ်းတဢၢင်း TNLA တင်းသိုၵ်းမၢၼ်ႈ မႃးထိုင်တီႈဝၢၼ်ႈပျွင်ႇၶွင် ဢၼ်ယၢၼ်ၵႆဝဵင်းၵျွၵ်ႉမႄး မွၵ်ႈ 7 လၵ်းၼၼ်ႉသေ ပဵၼ်ပၢင်တိုၵ်းၵၼ်ၵူၺ်းဢမ်ႇၵႃး သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း သႅၼ်းဝၢႆႇ 12 မႃးပွႆႇမၢၵ်ႇလူင်ပႃးထႅင်ႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။